ဢၢႆႈၶိူဝ်းႁဝ်းလႄႈ တင်းၼွင်ႉလႅင်းပၢင်ႇႁဝ်းၼႆႉၼေႃႈ တေလႆႈမႃးၵႃႈလၢႆးၶွၼ်ႉလၢႆးမိုဝ်းၼႆႉ ပီႈၼွင်ႉၼွင်ႉပီႈႁဝ်းၶဝ်ၼႆႉ ပီႈၼွင်ႉၶဝ်ၶႃႈ ပႂ်ႉပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ပေႃးၵႂႃႇယဝ်ႉ ပေႃးၶႂ်ႈပၼ်ဢဵၼ်ပၼ်ႁႅင်း တူင်ႇမွၵ်ႇႁဝ်းၵေႃႈမီးယူႇၶႃႈၼႃႈ။ ၼိုင်ႈတူင်ႇၵႃႈၶႃႈ ႁဝ်းၶႃႈ ဢဝ် 20 ဝၢတ်ႇလူၺ်ႈၼႆၶႃႈ။ သဝၢတ်ႇတီႇၶႃႈ ယွၼ်းသဵင်တူပ်းမိုဝ်းလင်လင် ႁပ်ႉတွၼ်ႈၶွင်လၢႆးႁဝ်း ၽႄၵမ်းၶႃႈ။ ၶႃႈ ယိၼ်းၸူမ်းတႄႉတႄႉၶႃႈၼေႃႈ။ သဝၢတ်ႇတီႇၶႃႈ ၼႆႉ ပေႃးၶႂ်ႈပၼ်ဢဵၼ်ပၼ်ႁႅင်း သပ်းသႅင်လႄႈသင် ၵေႃႈ ၸုမ်းၵၢၼ်ႁဵၼ်းၵၢၼ်လၢႆးလႄႈသင်ၼႆႉ တူင်ႇမွၵ်ႇႁဝ်းၶႃႈၼႆႉၵေႃႈ မီးဝႆႉယူႇၶႃႈ။ တွၼ်ႈၼၵ်ႉႁဵၼ်းၼေႃႈၶႃႈ ၼႆႉၵေႃႈ ယင်းၼင်ႈယုမ်ႉယုမ်ႉသေလႄႈ ပႂ်ႉၶၢႆပၼ်ပီႈၼွင်ႉႁဝ်းယူႇၼႆၶႃႈ။ သဝၢတ်ႇတီႇၶႃႈ ၼႆႉဝၢႆးသေ ပီႈၸၢႆးလႅင်းပၢင်ႇႁဝ်းယဝ်ႉၼႆႉ ပီႈၸၢႆးလႅင်းပၢင်ႇသေ ဢမ်ႇတီႈ ႁၢမ်းၼွင်ႉၸၢႆးၶိူဝ်းႁဝ်းၶႃႈ ဢမ်ႇတီႈမႃးပျေႃႇယဝ်ႉၼႆႉ။ သဝၢတ်ႇတီႇၶႃႈ ယွၼ်းသဵင်တူပ်းမိုဝ်းလႃႈ။ သဝၢတ်ႇတီႇၶႃႈၼေႃႈ ၶွပ်ႈၸႂ်ထိုင် ပီႈၼွင်ႉၼေႃႈ။ ယွၼ်းသဵင်တူပ်းမိုဝ်းၶွပ်ႈၸႂ် ႁႂ်ႈႁပ်ႉတွၼ်ႈပီႈၸၢႆးတၢင်းလူင်ၶႃႈ။ ဢေႃႈၶႃႈ ၶွပ်ႈၸႂ်တႄႉတႄႉၶႃႈ။ သဝၢတ်ႇတီႇၶႃႈၼေႃႈ။ လႄႈသင် တူၼ်ႈမႆႉ ၵိင်ႇမႆႉဝၢၼ်ႇႁဝ်း ၵူဝ်မၼ်းၽတ်ႉမၼ်းသႂ်ႇၼႆဢေႃႈ ႁႄႉဝႆႉၵႅမ်တူဝ် ၸိူင်ႉၼၼ်ၵူၺ်းၶႃႈ။ วันนี้นะครับ บันเทิง โอ้โห ไอ้นี่แค่ตัวครับ ၼႆႉ လီလႆႈမီးဝႆႉၵူႈၵေႃႉ ဢမ်ႇဝႃႈယိင်းဝႃႈၸၢႆးၼႆၶႃႈၼေႃႈ။ ၵၢပ်ႈပၢၼ်ႁဝ်းၶႃႈ လူဝ်ႇထုၵ်ႇလီလႆႈမီးယဝ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈ မီးထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉသေ မႂ်ႇသုင်ၶႃႈ။ သိုပ်ႇ တုၵ်းသူၼ်းႁႂ်ႈပီႈၼွင်ႉႁဝ်းၶႃႈ လႆႈမေႃၵၼ်ၵူႈၵေႃႉ ဢမ်ႇဝႃႈယိင်းဝႃႈၸၢႆးၼႆၶႃႈၼေႃႈ။ ပဵၼ်လၢႆးႁဵတ်းၵၼ် ဢေႃႈၶႃႈ ဢၼ်ၼႆႉပဵၼ်မႄႈသီၶႆးၼႆၶႃႈၼေႃႈ။ မႂ်ႇသုင်သေၵမ်းၶႃႈ ပီႈၼွင်ႉႁဝ်းၶႃႈ။